မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းႁၵ်ႉၸႅတ်ႈ ပၢႆႉတၢင်းႁၵ်ႉၸႅတ်ႈၼႆၶႃႈ။ ဢေႃႈ ၸဝ်ႈသၢဝ်ၶႃႈ ပၢႆႉတၢင်းႁၵ်ႉၸႅတ်ႈ ဢႃႇယု 77 ယဝ်ႉ ၸင်ႇၺႃးသေ ၵူပ်ႉၵူႈၵိၼ်ၶႅၵ်ႇၵႂႃႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼႆၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၸဝ်ႈသၢဝ် ၸိုဝ်ႈႁွင်ႉဝႃႈ ဢႃႇသီႇသႃႇ ဢႃႇလီႇဢၢတ်ႉ ၼႆၶႃႈ ပဵၼ်ၶႃႈႁၢပ်ႇၵၢၼ်ၶုၼ်လိုဝ်ႈၵၢၼ်ယဝ်ႉၼေႃႈ ဢႃႇယုလႆႈ 77 ပီၶႃႈ လႆႈႁူပ်ႉထူပ်းၵၼ်တင်းၸဝ်ႈမၢဝ်ႇ တီႈဢၼ်ပဵၼ်ၶူးသွၼ် ဢႃႇယုလႆႈ 81 ပီၼႆၶႃႈ။ ဢေႃႈ ၸဝ်ႈမၢဝ်ႇလႄႈတင်းၸဝ်ႈသၢဝ်ၼႆႉတႄႉၵေႃႈ ႁူႉၸၵ်းၵၼ် ၸဵမ်မိူဝ်ႈပၢၼ်ႁဵၼ်းဝႆႉယူႇတီႈႁူင်းႁဵၼ်းၸၼ်ႉသုင်ၼေႃႈ ၵူၺ်းၵႃႈဝႃႈ ဢမ်ႇပေႃးလႆႈမိုတ်ႈၵိုဝ်းၸမ်ၸႂ်ၵၼ်ၵႃႈႁိုဝ်ၶႃႈ။ ယွၼ်ႉပိူဝ်ႈဝႃႈ ၸဝ်ႈမၢဝ်ႇၼၼ်ႉၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇႁဵၼ်းတီႈတၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ ၶဝ်ၼႆႉဢမ်ႇလႆႈတိတ်းတေႃႇၵပ်းသိုပ်ႇၵၼ် ၶၢဝ်းတၢင်းႁိုင် 50 ပီၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ၸဝ်ႈမၢဝ်ႇၼႆႉ ပွၵ်ႈမႃးတီႈမိူင်းမႃႇလေးသျႃးသေ မႃးႁဵတ်းၵၢၼ်ပဵၼ်မေႃယႃလႄႈ ပဵၼ်ၶူးပူင်သွၼ် တီႈၸၼ်ႉၸွမ်ၶႃႈ။ ဢၼ်ပဵၼ်လၢၼ်ၸဝ်ႈသၢဝ်ၼႆႉ သမ်ႉပဵၼ်လုၵ်ႈႁဵၼ်းၸဝ်ႈမၢဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈႁူဝ်ပီ 2025 တီႈပူၼ်ႉမႃးၼၼ်ႉ မေးၼၢင်းၸဝ်ႈမၢဝ်ႇၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃး ၸဝ်ႈမၢဝ်ႇၵေႃႈ ယူႇႁင်းၵူၺ်းၵေႃႉလဵဝ်သေ ယူႇယူႇၵေႃႈ ဝူၼ်ႉထိုင် ဢႃႇသီႇသႃႇ ၸဝ်ႈသၢဝ်လႄႈ ႁႃလၢႆးတၢင်း ပိူဝ်ႈတႃႇတေတိတ်းတေႃႇၵပ်းသိုပ်ႇႁႃမၼ်းၼၢင်းၼႆၶႃႈၼႃႇ။ လိူၵ်ႈလိူၵ်ႈ ဢၼ်ပဵၼ်လၢၼ်ၼႆႉ သမ်ႉပဵၼ်လုၵ်ႈႁဵၼ်းၸဝ်ႈမၢဝ်ႇဝႆႉလႄႈ ၸင်ႇလႆႈႁႂ်ႈတိတ်းတေႃႇၵပ်းသိုပ်ႇပၼ်ၼႆၶႃႈၼႃႇ။ ၽိူဝ်ႇဝႃႈၶဝ်လႆႈဢုပ်ႇဢူဝ်းတူၵ်းလူင်းၵၼ်ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ဢုပ်ႇဢူဝ်းၵၼ် ၵႂၢမ်းၵေႃႈၶဝ်ႈၵၼ် ႁဵတ်းၸိူင်ႉၼႆၶႃႈ။ ဢႃႇသီႇသႃႇ ၶႆႈၼႄဝႃႈ မိူဝ်ႈၽွင်းတီႈပဵၼ်သၢဝ်ၼၼ်ႉၼႃႇ ၵေႃႈမီးၽူႈၸၢႆးၼႆႉ မႃးဢုပ်ႇမႃးၵဝ်းလႄႈ ၸိူင်ႉၼႆၵေႃႈ မီးဝႆႉယူႇတင်းၼမ်ဝႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉ ဢမ်ႇၸိူၵ်ႈၶႃႈၼေႃႈ ဢမ်ႇၸိူၵ်ႈ ဢမ်ႇလႆႈၸႂ်သေၵေႃႈ ပၢၵ်ႈပႅတ်ႈ လွင်ႈဢၼ်ပိူၼ်ႈမႃးဢုပ်ႇမႃးၵဝ်းမၼ်းၼၢင်းၼၼ်ႉ ႁဵတ်းၼႆၼေႃႈ။ ႁဵတ်းလႄႈ မၼ်းၼၢင်းၼႆႉၵေႃႈ ဝူၼ်ႉဝႃႈ လွင်ႈတၢင်းႁၵ်ႉၸႅတ်ႈဢၼ်ဝႃႈၼႆႉ ပေႃးထိုင်ၶိင်ႇၶၢဝ်းယၢမ်းမၼ်းၼႆၸိုင် မၼ်းတေမႃးႁင်းၵေႃႉလဵဝ်မၼ်းၵူၺ်း ႁဵတ်းၼႆၶႃႈ။ ႁဵတ်းလႄႈ မၼ်းၼၢင်းၵေႃႈ ယူႇႁင်းၵူၺ်းၵေႃႉလဵဝ်မႃး တေႃႇပေႃးႁွတ်ႈထိုင် ဢႃႇယု 77 ပီ။ မၼ်းၼၢင်းၵေႃႈဝႃႈ ၽွင်းတီႈဢၼ်လႆႈၸႂ်ႉ ၽဝၸၢတ်ႈပၢၼ်ႁင်းၵူၺ်းၵေႃႉလဵဝ်ၼၼ်ႉ ၵေႃႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၼႂ်းၸၢတ်ႈပၢၼ်ယူႇယဝ်ႉ ႁဵတ်းၼႆၶႃႈဢေႃႈ။ မၼ်းၼၢင်းယုမ်ႇယမ်ဝႃႈ ၵူႈတႄႉ ၵူႈၸႅတ်ႈ ၵူႈၸၢတ်ႈပၢၼ်ဢၼ်ဝႃႈၼၼ်ႉ တေမႃးယူႇၵႂႃႇဝၼ်းၼိုင်ႈ ႁဵတ်းၼႆၼေႃႈ။ ၵေႃႈမုင်ႈမွင်းဝႆႉႁဵတ်းၸိူင်ႉၼၼ် ဝူၼ်ႉဝႆႉႁဵတ်းၸိူင်ႉၼၼ် ႁဵတ်းၵေႃႈ ဝၼ်းဢၼ်ၼၼ်ႉၵေႃႈ မႃးထိုင်တႄႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ မၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်းတင်းၸဝ်ႈမၢဝ်ႇယဝ်ႉလႄႈ ၵေႃႈၸူမ်းၸူမ်းသိူဝ်းသိူဝ်း တဵမ်ဢူၵ်းတဵမ်ၸႂ်သေ ႁဵတ်းပၢင်ၶႅၵ်ႇ ၵူပ်ႉၵူႈဢဝ်ၵၼ်ၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇၽႄတီႈပႆႇလႆႈတႄႇၼႃႈႁိူၼ်း ပႆႇႁူပ်ႉထူပ်းၺႃး ၵေႃႉႁၵ်ႉ ၵေႃႉၵူႈ ၵေႃႉၸႅတ်ႈ ၵေႃႉႁၢင်ႈၵေႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ၵေႃႈသိုပ်ႇပႂ်ႉမုင်ႈမွင်းၵႂႃႇလႆႈၼႆၶႃႈၼႃႇ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ 8 ဝေႃးၼႆၶႃႈၼေႃႈ။ လႆႈတႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။